ပၢင်ၵုမ်လူင်ၸိူဝ်ႉၸၢတ်ႈပဢူဝ်း မၵ်းမၼ်ႈၼေႃႇတႅၼ်းၽွင်း 51 ၵေႃႉ။ ပူၼ်ႉမႃး မိူဝ်ႈဝၼ်းထီႉ 25 ထိုင်ဝၼ်းထီႉ 26၊ 9 လိူၼ် ပီ 2025 ၼၼ်ႉ ၸၢဝ်းၶိူဝ်းပဢူဝ်းၶဝ် ႁဵတ်းပၢင်ၵုမ်လွင်ႈၸိူဝ်ႉၸၢတ်ႈ ပွၵ်ႈၵမ်းထီႉ 7 ၵႂႃႇတီႈႁွင်ႈပၢင်ၵုမ်လူင် လိူၼ်သီႇမူၼ်း ပွၵ်ႉၵၢၼ်ႇၵီႈ ဝဵင်းတူၼ်ႈတီး ငဝ်ႈၸိုင်ႈမိူင်းတႆး။ တီႈပၢင်ၵုမ် မီးၽူႈတၢင်တူဝ် လၢႆတီႈလၢႆၸုမ်း လၢႆၸၼ်ႉထၢၼ်ႈ ဢၼ်တၢင်တူဝ်ၸိူဝ်ႉၸၢတ်ႈပဢူဝ်း မႃးၶဝ်ႈႁူမ်ႈ 525 ၵေႃႉၼႆယဝ်ႉ။ ၼႂ်းပၢင်ၵုမ် ဢုပ်ႇၵုမ် တၢင်လၢတ်ႈငဝ်းလၢႆး ၼႃႈၵၢၼ်ပၢႆးမိူင်း ပၢႆးမၢၵ်ႈမီး ပၢႆးပိူင်ၵူၼ်းလႄႈ ၵူႈလွင်ႈလွင်ႈ ဢၼ်ႁဵတ်းသၢင်ႈမႃး ၼႂ်းၶၢဝ်းတၢင်း 10 ပီ။ လိူၵ်ႈတင်ႈၸုမ်းပွင်ၵၢၼ်ငဝ်ႈငုၼ်းၸိူဝ်ႉၸၢတ်ႈပဢူဝ်း PNO တႃႇတေႁဵတ်းၵၢၼ်ၵႂႃႇမိူဝ်းၼႃႈ ၶၢဝ်းတၢင်း 5 ပီ။ လႆႈမၵ်းမၼ်ႈပႃးတင်း ၼေႃႇတႅၼ်းၽွင်း ပႃႇတီႇၸိူဝ်ႉၸၢတ်ႈပဢူဝ်း PNO တင်းမူတ်း 51 ၵေႃႉလႄႈ တေၶဝ်ႈပႃးၶီႈၶဵင်ႇ ၼႂ်းၶဵတ်ႇလိူၵ်ႈတင်ႈ 29 တီႈ ၼႂ်းပၢင်လိူၵ်ႈတင်ႈ ဢၼ်တေမႃးၼႆႉ။ လႆႈဝၢင်းၽႅၼ်ၵၢၼ် တႃႇတေၵေႃႇတင်ႈ မိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇ လွင်ႈၽွမ်ႉႁူမ်ႈၵူႈၸၢဝ်းၶိူဝ်း ယူႇႁူမ်ႈၵၼ်ၵတ်းယဵၼ် ယုၵ်ႉယွင်ႈ ပၢႆးႁူမ်ႇလူမ်ႈ ပၢႆးယူႇလီ ပၢႆးပၺ်ႇၺႃႇ ပၢႆးမၢၵ်ႈမီးပိူင်ၵူၼ်း ႁႃၵၢၼ်ငၢၼ်းပၼ်ၵူၼ်းၼုမ်ႇ ယုၵ်ႉယွင်ႈယိၼ်ႇငႄႈၽိင်ႈထုင်း သုၼ်ႇလႆႈသုၼ်ႇပဵၼ် ၸိူဝ်ႉၸၢတ်ႈပဢူဝ်း တေၶတ်းၸႂ်ႁႆႈၼႃးလိၼ် ၶိုၵ်ႉတွၼ်းမၢႆ 6 လႄႈ ပိုၼ်ႉတီႈၸၢဝ်းၶိူဝ်းပဢူဝ်း ယူႇသဝ်းၸိူဝ်းၼၼ်ႉ မီးၸိုဝ်ႈမီးသဵင် လိုဝ်းလင်မႃး ဝႃႈၼင်ႇၼႆ။ ၶေႃႈမုၼ်းဢၼ်ၼႆႉတႄႉၵေႃႈ ႁဝ်းၶႃႈလႆႈဢိင်ဢဝ်မႃးတီႈ ၸုမ်းငဝ်းႁၢင်ႈသဵင်တႆးၶဝ် တႅမ်ႈတၢင်ႇဝႆႉၼႆၶႃႈဢေႃႈ။